ၸဝ်ႈၼႃႈတီႈထႆး ၶူၼ်ႉသွၵ်ႈဢွင်ႈတီႈယူႇ ၸုမ်းလုၵ်ႉၽိုၼ်ႉ ၶွင်ႇသီႇသိုၵ်းမၢၼ်ႈ တီႈမႄႈသွတ်ႇ ၺႃးတီႉၺွပ်းၸမ် 100။ သိုဝ်ႇၶၢဝ်ႇ BBC ထႆး တႅမ်ႈမွၵ်ႇၵႂႃႇဝႃႈ ဝၼ်းထီႉ 22 လိူၼ်မၢတ်ႉၶျ် ပီ 2023 မိူဝ်ႈဝႃး ဝႆႉဝႃႈၼႆ။ ၸဝ်ႈၼႃႈတီႈထႆးၶဝ် ၵူတ်ႇၸႅတ်ႈႁိူၼ်းတိုၵ်းဢုတ်ႇ သီႇၸၼ်ႉ လင်ၼိုင်ႈ ဢၼ်မီး 40 ႁွင်ႈ တီႈၼႂ်းပွၵ်ႉမႄႈပႃႉ ၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇမိူင်းထႆးသေ တီႉၺွပ်းၵႂႃႇ ၵူၼ်းယူႇတီႈၼၼ်ႈ ၸမ် 100 ၵေႃႉၼႆယဝ်ႉ။ မိူဝ်ႈၼႃႈၼႆႉ ၸဝ်ႈၼႃႈတီႈၶဝ် လႆႈၶၢဝ်ႇဝႃႈ မီးၵူၼ်းမိူင်းမၢၼ်ႈ ဢၼ်လုၵ်ႉၽိုၼ်ႉသၼ်ၶတ်း ၶွင်ႇသီႇသိုၵ်းမၢၼ်ႈ ၸုမ်း PDF တပ်ႉၵႅတ်ႇၶႄၵူၼ်းမိူင်းၶဝ် မႃးမူၵ်းယူႇဝႆႉ တီႈႁိူၼ်းတိုၵ်းၼၼ်ႉ။ ၵွပ်ႈၼၼ် ၸင်ႇမီးၸဝ်ႈၼႃႈတီႈ ၽၢႆႇတပ်ႉသိုၵ်းပလိၵ်ႈႁၢၼ် ၵူတ်ႇၸႅတ်ႈၵူၼ်းၶဝ်ႈမိူင်း ၽၢႆႇႁူမ်ႇလူမ်ႈ လႄႈ ၽၢႆႇၽွင်းငမ်းၶဝ် ႁူမ်ႈၵၼ်သေ ၵႂႃႇၵူတ်ႇၸႅတ်ႈ။ လႆႈႁူႉဝႃႈ တီႈၼၼ်ႈ မီးၵူၼ်းမိူင်းမၢၼ်ႈ ၵူၼ်းၼုမ်ႇပၢၼ်ၵၢင် ၶဝ်ႈမႃးယူႇသဝ်းဝႆႉ 200 ပၢႆၼႆသေတႃႉ ၵမ်ႈၼမ် လႅၼ်ႈပၢႆႈလွတ်ႈၵႂႃႇလႄႈ ၵိုတ်းဝႆႉ ၶူဝ်းၶွင်ၶိူင်ႈၸႂ်ႉတိုဝ်းၶဝ်ၵူၺ်း။ ၸဝ်ႈၼႃႈတီႈ လႆႈသိမ်းဢဝ် ၶိူင်ႈၸႂ်ႉၵမ်ႈၼမ် ပဵၼ်ၶူဝ်းသိုၵ်း မၢၵ်ႇၵွင်ႈ တရူၼ်း ၵွင်ႈထၢႆႇၵၢင်ႁၢဝ် ၶိူင်ႈၸႂ်ႉမေႃယႃ ၸဵမ်ၸိူဝ်းၼႆႉၼႆယဝ်ႉ။ ၸဝ်ႈၼႃႈတီႈ ၽၢႆႇႁူမ်ႇလူမ်ႈ ၵေႃႉၼိုင်ႈ လၢတ်ႈၵႂႃႇတီႈသိုဝ်ႇၶၢဝ်ႇ မတိၶျူၼ်းဝႃႈ ႁိူၼ်းတိုၵ်းဢုတ်ႇၼၼ်ႉ မိူဝ်ႈဢွၼ်တၢင်း ဢမ်ႇမီးၵူၼ်းယူႇသေ မိူၼ်ႁိူၼ်းႁၢမ်းဝႆႉ။ ဝၢႆးၼႆႉ ၸင်ႇမီးပေႃႈလဵင်ႉၼွၵ်ႈမိူင်း မႃးၶၢတ်ႈဢဝ်ပဵၼ်လင် မႃးမူၼ်ႉမႄးၶိုၼ်းသေ ပၼ်ၵူၼ်းမိူင်းမၢၼ်ႈၶဝ် ၶဝ်ႈမႃးယူႇဝႆႉ။ ၵူၼ်းၸိူဝ်းၼၼ်ႉ ၵမ်ႈၼမ် ပဵၼ်ၵူၼ်းလုၵ်ႉၽိုၼ်ႉ လူင်ပွင်ၸိုင်ႈသိုၵ်းမၢၼ်ႈ၊ မီးၵူၼ်းၼွၵ်ႈမိူင်း ယူႇၽၢႆႇလင်သေ ၵမ်ႉတႅမ်ၶဝ်ဝႆႉလႄႈ ၵႃႈပူၼ်ႉမႃး ဢမ်ႇၸၢင်ႈလိုပ်ႈဢွၵ်ႇၼႆယဝ်ႉ။ ၸဝ်ႈၼႃႈတီႈ သိုပ်ႇလၢတ်ႈထႅင်ႈဝႃႈ ၼႂ်းပွၵ်ႉမႄႈပႃႉၼႆႉ မီးၵူၼ်းမိူင်းမၢၼ်ႈ ၶဝ်ႈမႃးယူႇဝႆႉ မွၵ်ႈ 50,000 မႃးၽုၺ်ႇလၢၼ်ႉၶၢႆၶူဝ်း ၽုၺ်ႇလၢၼ်ႉၶၢႆတၢင်းၵိၼ် ၵမ်ႈၽွင်ႈ ဢမ်ႇမီးဝတ်းမီးဝႂ် ဢမ်ႇသွင်ႇၵိၼ်မၢႆမီႈမိူင်းထႆးၼႆယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉၵေႃႈ ယိၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉ ၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ လိုၼ်းသုတ်းၼႆႉ သင်ဝႃႈ ပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈ ၸွႆႈလၢႆႉ ၸွႆႈသျႄး ၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။